သၢႆလူမ်း တင်း မႂ်ႁၢင်သိူဝ်ၶွင်ႁိူဝ်း ထွမ်ႇတၢင်းၼႂ်းၶႃႈ။ ၽိတ်းထုၵ်ႇ ၶိုၼ်ႈယူႇၸွမ်းတူဝ်ၵဝ်ႇ၊ ၶႃႉၸိုဝ်ႈၶၢႆသဵင် ၶိုၼ်ႈယူႇတင်းပိူၼ်ႈ။ ႁဝ်းဢမ်ႇၸၢင်ႈၶီႇၼဵၵ်းတဵၵ်းတဵင် ၸဵင်ႇၽၢႆႇလူမ်းလႆႈ၊ ၵူၺ်းႁဝ်းၸၢင်ႈတေထိင်းမႂ်ႁိူဝ်း ႁႂ်ႈၵႂႃႇၸူးယိူင်းမၢႆလႆႈ။ ႁဝ်းမီးၼႃႈၵၢၼ်တီႈလီ၊ ပိူၼ်ႈတေလီ ႁိုဝ်ပိူၼ်ႈတေဢမ်ႇလီ တမ်ႈတီႈႁဝ်းၼႆ ဢမ်ႇၸႂ်ႈလွင်ႈၶွင်ႁဝ်း၊ ယႃႇပေၵႂႃႇဢဝ်မႃးၶဝ်ႈၸႂ်။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။